ၵႆႉတၢင်ႇၾဵတ်ႉပုၵ်ႉဝႆႉလႃႇ။ ၸဝ်ႈၶႃႈ။ ဢၼ်ဝႃႈသင်ႇၵႄႇဝႃႈၼႃႇ။ သင်ႇၵႄႇယင်းပီႈ။ ဢဝ်ပိူၼ်ႈဝႃႈယူႇတေႃႇ သင်ႇၵႄႇၼႆႉဝႃႈၵေႃႈ။ သင်ႇၵႄႇ ၵေႃႈသင်ႇၵႄႇၼႆႉ ပွင်ႇဝႃႈၵူၼ်းသူတ်ႇၼႆၼၼ်ႉၼႃႇ။ ဢေႃႈ ၵူၼ်းသူတ်ႇၼႆႉ ၶႂ်ႈဝႃႈထႅင်ႈဢၼ်သူတ်ႇမၼ်းၵေႃႈလႆႈၼႆႉ။ ပီႈၼႆႉၵေႃႈ ၶႂ်ႈဝႃႈၵူၼ်းလွတ်ႈလႅဝ်းၼႆၼၼ်ႉၼႃႇ။ လွတ်ႈလႅဝ်းၸိူင်ႉႁိုဝ် ပိူၼ်ႈၽတ်းဢႃႈ။ ဢၼ်ၼေႃႈ။ ႁႃး။ ၶႂ်ႈဝႃႈပႆႇမီးၸူႉၼႆၼၼ်ႉၼႃႇပီႈ။ ဢေႃႈ သူတ်ႇလွတ်ႈလႅဝ်းဢၼ်ၼၼ်ႉၼႆႉ ၶႂ်ႈဝႃႈပႆႇမီးၸူႉ။ ၸႂ်ႈဢႃႈ။ ဢေႃႈ။ ဢူၺ်း ၼွင်ႉမီးႁၢင်ယၢဝ်းဢိတ်းၼိုင်ႈဢႃႈ။ မီးႁၢင်ယၢဝ်း ၸမ်ႁၼ်ၼႆႉ။ ဢႃႈ ပီႈၼႆႉၵေႃႈ ၶဝ်ဝႃႈမီးႁၢင်ယၢဝ်းၼႆႉၼႃႇ ၵူၼ်းၼမ်ႉတွၼ်းမီးႁၢင် ဝႃႈမီးႁၢင်ယၢဝ်းၼႆႉ ၵေႃႈၶႂ်ႈတူၺ်းႁၢင်ၵူၼ်းၼႆႉ ဝႃႈမိူၼ်ႁိုဝ်လူင်ဝႆႉၼႆၵႃႈ။ ႁႃး ႁိုဝ်ဝႃႈမီးႁၢင်ၼႆၵႃႈ။ ဢဝ်ဝႃႈမီးႁၢင်ၼႆၼႃႇ ၵေႃႈၼၼ်ႉၶႂ်ႈတူၺ်းတူၺ်းႁႂ်ႈၼႆၼၼ်ႉၼႃႇ။ ပီႈၼႆႉၵေႃႈၼေႃႈ။ ၼွင်ႉမီးႁၢင်ၼၼ်ႉၼႃႇ။ မီးႁၢင်ဢႃႈ။ ၶႂ်ႈႁူႉဢႃႈ။ ၸမ်ႁၼ်ၼႃႇဢေႈ။ ၶႂ်ႈႁူႉၵႃႈႁၢင်ၼေႃႈ။ ၶႂ်ႈႁူႉၵႃႈ။ မိူဝ်ႈလႂ်ၼွင်ႉၵႆႉႁိူၼ်းလေႃႇ။ မိူဝ်ႈလႂ်တီႈႁိူၼ်းၼႃႇ။ ဢေႃႈ ၵေႃႈၼႆ ႁိူၼ်းၼွင်ႉၶဝ်မီးတၢင်းလႂ်ဢေႈ။ ဢႃႈ ပီႈၼႆႉၵေႃႈမီးၸိူဝ်းပုၼ်ႉၼႆႉ။ ဢႃႈ ပၼ်ဝႆႉမၢႆၾူၼ်းလေႃႇ ပီႈမိူဝ်းၼႆႉ ပီႈမိူဝ်းထူဝ်းႁႃ ပီႈမိူဝ်းလႄႇၼႃႇ။ ဢေႃႈ။ မၢႆၾူၼ်းဝႃႈႁိုဝ်။ 0925784 ဢေႃႈ။ 330။ ဢူဝ်ႇၶေႇ 330 ၼေႃႈ။ ဢေႃႈ မီးႁၢင်ၼေႃႈ။ ဢေႃႈ မီးႁၢင်။ ဢေႃႈ ဢေႃႈၶႃႈ။ ဝၼ်းလႂ်တေမိူဝ်းလႄႇၼႃႇ။ ဢေႃႈၶႃႈ။ တွၼ်ႈလဵဝ် ၵဵပ်းၶိုၵ်ႉႁႂ်ႈၵွၼ်ႇၼႃႇတႄႉ ၵူၺ်းၼႃႇ သမ်ႉဝႃႈမီးႁၢင် မိူဝ်းလႄႇလႆႈလူး မႃးယၢၼ်တူၺ်းႁၢင်ၼႆႉ။ ပဵၼ်ၵူၼ်းႁၢင်ၼႆႉ သၢဝ်မီးႁၢင်ၼႆႉ သၢဝ်မီးႁၢင်ယၢဝ်းၼႃႇႁိုဝ်။ ဢၼ်ၼေႃႈ။ ဢေႃႈ။ ပီႈၼၢင်းဢၼ်မီးႁၢင်ယၢဝ်းယၢဝ်းမႃးၼႆႉဢႃႈ။ ဢေႃႈၶႃႈ ဢမ်ႇႁူႉၶႃႈ။ ဢေႃႈ ဢမ်ႇႁူႉ ဢမ်ႇႁၼ်ဢႃႈ။ ဢမ်ႇႁၼ် ႁၢင်ယၢဝ်းယၢဝ်းႁဵတ်းၼႆဝႃႈ လၢတ်ႈယၢႆး။ ဢမ်ႇႁၼ်ၼႆႉ ပဵၼ်ၵူၼ်းသူတ်ႇၼႆဝႃႈ။ ဢမ်ႇႁၼ်။ ပဵၼ်ၵူၼ်းသူတ်ႇလွတ်ႈလႅဝ်းၼႆဝႃႈ ဢမ်ႇႁၼ်ဢႃႈ မီးႁၢင်ယၢဝ်းယၢဝ်းႁဵတ်းၼႆဝႃႈ။ ဢမ်ႇႁၼ်။ ဢမ်ႇႁၼ်ဢႃႈ။ ၵေႃႈတေၵႂႃႇထၢမ်တူၺ်းမဵဝ်းၵမ်းၼႃႇ။ ထၢမ်တူၺ်းလူး။ ၼႆႉ ပိူၼ်ႈမႃးထၢမ်ဢၼ်ပီႈၼၢင်း ဢၼ်မီးႁၢင်ဢႃႈ။ ပီႈၼၢင်းမီးႁၢင်။ ၽႂ်ဢႃႈ။ မီးဢႃႈ ဢေႃႈ မီးၸႂ်ႈ။ ပဵၼ်မေးႁဝ်းၼႆႉဝႃႈ ပီႈၼၢင်းမီးႁၢင်။ ႁႃး။ မႃးလႄႈ။ မဵဝ်းၼၼ်ႉႁႃႉ။ မဵဝ်းၼၼ်ႉၼႃႇ။ တူဝ်ၼူဝႃႈမီးႁၢင် မီးလႃႈႁၢင် ႁႂ်ႈမႃးတူၺ်းႁၢင်ၼႆႉ မိူၼ်ႁိုဝ်လူးဝႆႉဢႃႈ။ ၼႆႉ ပုၼ်ႉ။ ဢေႃႈ ၸိူဝ်းၼႆႉၵေႃႈ ႁၢင်ႁူ။ ၸဝ်ႈဝႃႈ ႁဝ်းဝႃႈ ႁၢင်ႁဝ်းယၢဝ်းဢိတ်းဢိတ်းၼႆ။ ဢေႃႈ သူဝႃႈပဵၼ်ၵူၼ်းသူတ်ႇယူႇၵေႃႉလဵဝ်လႃႇ။ ႁဝ်းဝႃႈယူႇၵေႃႉလဵဝ်ၼၼ်ႉ ႁဝ်းပႆႇမီးၸဝ်ႈမီးၽူဝ်ၼႆၵႃႈ။ တၢႆလႃႈ ပေႃးမီးၸဝ်ႈမီးၽူဝ် ၶဝ်တေလႆႈမီးဢွၵ်ႇမႃးၵႃႈလႂ်။ ၼမ်ၵႂႃႇၼႃႈ ယူႇၸွႆႈလူင်းဝႆႉ။ ၼိုင်ႈဢူႈၼိုင်ႈၵေႃႉၼႆႉ။ ၼိုင်ႈဢူႈၼိုင်ႈၵေႃႉ။ ဢလူဝ်း ၼႆႉ သိူဝ်ႈလႅင်ၼႆႉ လၢတ်ႈၶႅမ်ႉယႃႉၼႆ ၼႆႉ ပေႃးပဵၼ်ၽႂ်ၼႃႇ။ ပေႃးပဵၼ်လုင်းၶႄႇ။ ဢေႃႈ လုင်းၶႄႇ။ ဢၢႆႈၼွင်ႉသိူဝ်ႈၵမ်ၼေႃႈ။ ဢၢႆႈၼွင်ႉသိူဝ်ႈၵမ် လုင်းၵလႃး။ လုင်းၵလႃး။ ဢၢႆႈၼွင်ႉၼႆႉၼႆ။ ဢၢႆႈၼွင်ႉၼႆႉပဵၼ်မၢၼ်ႈ။ ဢေႃႈ ၼႆႉပဵၼ်တႆး။ ၼၼ်ႉၼႃႇ ဢၢႆႈၼွင်ႉ ဢၼ်ၵႅတ်းၶူၼ်ႁူဝ် ၽၼရႄႇသူၼ်ၼေႃႈ။ ၽၼရႄႇသူၼ်ၼၼ်ႉၼႃႇ။ ၼၼ်ႉပဵၼ် ဢူႈၵလၢင်ႉၶဝ်ဢႃႈ ၼၼ်ႉၵေႃႈ။ ဢေႃႈ ဢူႈၵလၢင်ႉၶဝ်ၼၼ်ႉၵေႃႈ။ ၵေႃႉၼၼ်ႉ ၵေႃႉၼၼ်ႉ။ ၵိုတ်းဢူႈတႆးလဵဝ်ပႆႇမီး။ ၼၼ်ႉၼႃႇ သၢမ်ၵေႃႉၼၼ်ႉၼႃႇ ၼၼ်ႉ ဢူႈလဵဝ်ၵၼ်ၼႃႇ မူတ်းၼႃႇၼႃႇ။ ဢမ်ႇၸႂ်ႈ ၶႅင်ႇဢူႈၵေႃႈ ဢူႈတွင်ႇသူၺ်ႇ ဢူႈပဢူဝ်း ဢူႈၵူၼ်းလွႆႁႄၼႃႇ။ ဢေႃႈ ယူႇ ၸွင်ႇႁၢင်သူၼႆႉ ယၢဝ်းတိၵ်းၵႂႃႇၼေႃႈ။ မီးဢူႈတႆးလဵဝ်ဢႃႈ ပႆႇမီး။ ဢေႃႈ ႁဝ်းတေ ႁဝ်းပဵၼ်တႆးၵႂႃႇၼေႃႈ ၼႃႇ ပေႃးမၼ်းပဵၼ်ၸွႆႉဝႆႉၼႆ တႆးႁဝ်းဢမ်ႇႁဵတ်းဢဝ်ဢႃႈ။ မၼ်းပဵၼ်ႁၢင်ႈလႂ်ဢေႈ။ တႄႉၵေႃႈ ပေႃးၼမ်ၼႃႇ။ ၸိုဝ်ႈဢမ်ႇဢဝ်လုင်းသူမဵင်းၵႃႈႁိုဝ်လႃႇ။ ဢမ်ႇဢဝ်ဢႃႈ။ ပေႃးၼႆ တႄႉဢမ်ႇပဵၼ်ႁႂ်ႈႁဝ်း ႁႃမိူဝ်းၼႃႈ ႁၢင်သူၼႆႉ ၵျွင်းၼႆႉလူင်ဢႃႈ ပဵၼ်လၢႆးလဵဝ်။ ဢေႃႈ ယူႇႁၢင်ယၢဝ်းၼေႃႈ ယွၼ်ႉပဵၼ်လုၵ်ႈၵွင်ႈၵေႃႈ ပွင်ပေႃးလၢႆမူတ်းမူတ်း ပွင်မႂ်း။ ၵေႃႈယူႇဝႃႈ ၵေႃႈတေလႆႈ ၽူႈတႆးၵွင်ႈၼႆၵႃႈ။